မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ယိုတ်းလႆႈၽၵ်းမီႇလႅင် ဢၼ်ၶဝ်ႈမိူင်းဢမ်ႇၸွမ်းပိူင်ၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းထႆးၶဝ်ၼႆႉၵေႃႈ လႆႈၵူတ်ႇထတ်းၵူၼ်းတီႈဢၼ်ၶပ်းၶိုင်ႁဵတ်းဢွၵ်ႇပၼ် ဝႂ်ႁူဝ်သုၼ် ဢမ်ႇၸွမ်းပိူင် ပေႃးယဝ်ႉၵေႃႈ မီးၽႅၼ်တေၶိုၼ်းထွၼ်ပႅတ်ႈ ဝတ်းဝႂ်ႁူဝ်သုၼ် တီႈဢၼ်လႆႈမႃးဢမ်ႇၸွမ်းပိူင် လႆႈၸိူဝ်းၼႆႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၾၢႆႇလၢၼ်ႇၶဝ် ယိုတ်းဢဝ်လႆႈၽၵ်းမီႇလႅင် တင်းၼမ်မၼ်းၼႆႉ 1.2 တၼ်ႇၶႃႈ တီႈႁိမ်းမႄႈၼမ်ႉမႆးၼေႃႈ ၸႄႈဝဵင်းမႄႈသွတ်ႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၶႃႈၼေႃႈ ၵေႃႈလႆႈႁပ်ႉႁူႉၼၼ်ႉၶႃႈၼေႃႈ ဝႃႈမီးလွင်ႈဢဝ်ၽၵ်းမီႇၼႆႉၶႃႈ ၶဝ်ႈလူၺ်ႈတီႈဢမ်ႇၸွမ်းပိူင် ႁဵတ်းၸိူင်ႉၼႆသေၵေႃႈ ၸင်ႇလႆႈလူင်းပိုၼ်ႉတီႈ ဢဝ်ႁူမ်ႇလူမ်ႈၸွမ်းသွၵ်ႈႁႃ ၵူဝ်ႇတူင်ႇ ဢၼ်တီႈမၼ်းႁၢမ်းဝႆႉယဝ်ႉ ႁိမ်းၾင်ႇမႄႈၼမ်ႉမႆး ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ပိူဝ်ႈတႃႇႁႄႉၵင်ႈလႄႈ ၽဵဝ်ႈမူၺ်ႉ ၵုၼ်ႇၵႃႉတၢင်းၶၢႆ ၶူဝ်းၶွင်တီႈဢၼ်လၵ်ႉလွမ် ဢဝ်ၶဝ်ႈမိူင်းလူၺ်ႈတီႈဢမ်ႇၸွမ်းပိူင် ႁဵတ်းၸိူင်ႉၼႆဢေႃႈ။ မိူဝ်ႈဝႃႈလႆႈလူင်းပိုၼ်ႉတီႈၵူတ်ႇထတ်းၵေႃႈ ႁူပ်ႉထူပ်းႁၼ်ၽၵ်းမီႇလႅင် တၢင်းပီႈၼွင်ႉၶဝ်ႁွင်ႉဢီႈသင်ၶႃႈၼႄႇ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ တၢင်းႁဝ်းတႄႉႁွင်ႉဝႃႈ ၽၵ်းမီႇလႅင်ၼႆဢေႃႈၼေႃႈ။ လႆႈႁူႉဝႃႈ ၽၵ်းမီႇလႅင် တင်းၼမ်တင်းလၢႆမၼ်းၼႆႉ 30 ၸၢၼ်ႇ ၼမ်ႉၼၵ်းၼႆႉၵေႃႈ 1200 ၵီႇလူဝ်ႇၵရမ်ႇ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ 50,000 ဝၢတ်ႇ ၸိူဝ်းၼႆႉဢေႃႈ။ ၽၵ်းမီႇၸိူဝ်းၼႆႉ ဢမ်ႇမီးဝတ်းမီးဝႂ် ဢမ်ႇမီးၽိုၼ်လိၵ်ႈၽိုၼ်လၢႆး ၼႄသၢၵ်ႈသေႇလၵ်းထၢၼ် လွင်ႈဝႃႈၶဝ်ႈမိူင်းၸွမ်းၼင်ႇၶၵ်ႉတွၼ်ႈ ႁဵတ်းၸိူင်ႉၼႆဢေႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈယိုတ်းဢဝ်တင်းသဵင်ႈတင်းမူတ်းၼႆႉ ၶပ်းၶိုင်ၵႂႃႇၸွမ်းၼင်ႇပၵ်းပိူင် ႁဵတ်းၸိူင်ႉၼႆဢေႃႈ။ ၺႃးႁႅင်းလႄႈဝႃႈယိုတ်းၼႆ ယွၼ်ႉၵွပ်ႈပိူဝ်ႈဝႃႈ ဢဝ်ၶဝ်ႈမိူင်းလူၺ်ႈတီႈမၼ်းဢမ်ႇၽၢၼ်ႇလၢၼ်ႇ ၸွမ်းၼင်ႇၶၵ်ႉတွၼ်ႈဢၼ်မီးဝႆႉ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉသုလၵႃႇၵွၼ်ႇတၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢမ်ႇၵွမ်ႉဝႃႈပဵၼ်ၵူၼ်းၵူၺ်းၼႆၶႃႈၼေႃႈ ၶူဝ်းၶွင် ၽၵ်းမီႇၵေႃႈ ပေႃးၶဝ်ႈမိူင်းဢမ်ႇၸွမ်းပိူင်ၵေႃႈ ၺႃးယိုတ်းလႆႈမိူၼ်ၵၼ် ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸတ်းႁဵတ်းပၢင်သပ်းၸႅင်ႈၶႃႈၼႃႇ မိူဝ်ႈဝႃးၼႆႉၶႃႈ ဝၢႆးလင်သေမီးလွင်ႈတူင်ႉၼိုင်ၵူတ်ႇထတ်းလွင်ႈႁဵတ်းပၼ်ဝတ်းဝႂ် ဝႂ်ႁူဝ်သုၼ် ဝႃႈၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇတူင်ႉၼိုင်ၵူတ်ႇထတ်းၶိုၵ်ႉတွၼ်း DOPA NICE ၶႃႈ ယဝ်ႉၵေႃႈ ႁွင်ႈၵၢၼ်လူင်ၾၢႆႇၽွင်းငမ်း ႁွင်ႈၵၢၼ်လူင်ၾၢႆႇၽလိၵ်ႈ ႁွင်ႈၵၢၼ်လူင်ၾၢႆႇၵဵဝ်ႇၶွင်ႈၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇသပ်းၸႅင်ႈၶၢဝ်ႇၶႃႈၼေႃႈ။ ဝၢႆးလင်သေ တီႉၺွပ်းၵုမ်းတူဝ်လႆႈၵူၼ်း 11 ၵေႃႉၶႃႈ။ ၼႂ်း 11 ၵေႃႉၼၼ်ႉၵေႃႈ မီးၵႅမ်ၽူႈၵွၼ်းၸႄႈဝဵင်းၼိုင်ႈၵေႃႉ ၵူၼ်းႁဵတ်းၵၢၼ်ၼႂ်းလုမ်းၸႄႈဝဵင်းၼိုင်ႈၵေႃႉ လႄႈ ၸဝ်ႈႁိူၼ်းဢၼ်ႁပ်ႉႁွင်းပၼ်ၼႆႉၶႃႈၼႃႇ သွင်ၵေႃႉ လႄႈ ႁႅင်းၵၢၼ် ၵူၼ်းယၢၼ်မိူင်းၼေႃႈ ၸဵတ်းၵေႃႉ ႁူမ်ႈၵေႃႈပဵၼ်ယူႇ 11 ၵေႃႉ သူင်ႇၸိူဝ်းၶဝ်ၼႆႉ ၵႂႃႇတီႈႁူင်းပလိၵ်ႈတွၼ်းသၵ်ႉ ပိူဝ်ႈတႃႇၶပ်းၶိုင်ပၼ်တူဝ်တၢမ်ႇၵႂႃႇ ၸိူင်ႉၼႆဢေႃႈ။ ဢၼ်လႆႈတီႉၺွပ်းၵုမ်းတူဝ်ၸိူဝ်းၶဝ်ၼႆႉတႄႉၵေႃႈၼႆ ဝၢႆးလင်သေ ႁူပ်ႉထူပ်းသၢၵ်ႈသေႇလၵ်းထၢၼ် ဢၼ်ၼႄလႆႈဝႃႈ ဢၼ်ပဵၼ်ၵႅမ်ၽူႈၵွၼ်းၸႄႈဝဵင်းၵေႃႉၵဝ်ႇ လႄႈတင်းၵူၼ်းႁဵတ်းၵၢၼ်ၼႂ်းလုမ်းၸႄႈဝဵင်း တွၼ်းသၵ်ႉ ၸႄႈတွၼ်ႈသုရၢတ်ႉထႃးၼီးၼႆႉ ႁူမ်ႈၵၼ်ႁဵတ်းၽိုၼ်လိၵ်ႈၽိုၼ်လၢႆး ဢၼ်တူႉဢၼ်ပွမ်မၼ်း ပိူဝ်ႈတႃႇသူမ်သိတ်ႉၼႆၵေႃႈ မိူၼ်ၸိူင်ႉၼင်ႇမႃးဢဝ်သုၼ်ႇပိူၼ်ႈ ဢဝ်သုၼ်ႇပိူၼ်ႈ ႁႄႉၵေႃႈ ႁဵတ်းဢွၵ်ႇပၼ် ဝတ်းၶႃႈၼေႃႈ။ တၢင်းၼႂ်းတူင်ႇဝူင်းပီႈၼွင်ႉႁဝ်းၶဝ်တႄႉၵေႃႈ တေႁွင်ႉဝႃႈ ဝတ်းႁူဝ်သုၼ် ဢမ်ႇၼၼ်ၵေႃႈ ဝတ်း 10 ပီၼႆၶႃႈဢေႃႈ။ ၸိုဝ်ႈဢၼ်ပဵၼ်တၢင်းၵၢၼ်တႄႉၵေႃႈ တေႁွင်ႉဝႃႈ บัตรบุคคลไม่มีสถานะทางทะเบียน ၼႆၶႃႈ။ ႁဵတ်းပၼ်ဝတ်းဝႂ်ၸိူဝ်းၼႆႉၼႆႉ ပၼ်တီႈၵူၼ်းမိူင်းႁူမ်ႈတုမ် တင်းသဵင်ႈတင်းမူတ်းၼႆႉ 240 ၵေႃႉၶႃႈ။ လူၺ်ႈၼႂ်းၽိုၼ်လိၵ်ႈၽိုၼ်လၢႆးၼႆႉ ႁူပ်ႉထူပ်းႁၼ်ဝႃႈ မီးၸဝ်ႈႁိူၼ်းသၢမ်ၵေႃႉ ၼႂ်းပိုၼ်ႉတီႈဢိူင်ႇတွၼ်းသၵ်ႉ ပဵၼ်ၵူၼ်းႁပ်ႉႁွင်း ပိူဝ်ႈတႃႇလႅၵ်ႈၵၼ်တင်းငိုၼ်း ၼိုင်ႈၵေႃႉလႂ်ၼႆႉ 1000 ဝၢတ်ႇ ႁဵတ်းၸိူင်ႉၼႆ။ မၼ်းမိူၼ်ၸိူင်ႉဝႃႈ ၵႂႃႇၶဝ်ႈၼႂ်းသဵၼ်ႈမၢႆႁူဝ်ႁိူၼ်းပိူၼ်ႈ ဝႃႈယူႇႁိူၼ်းလင်ၼႆႉလင်ၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ဢေႃႈ ၸဝ်ႈႁိူၼ်းႁပ်ႉႁွင်းႁဵတ်းၼႆၵေႃႈ လႆႈၼိုင်ႈၵေႃႉလႂ်ၼႆႉ မွၵ်ႈ 1000 ႁဵတ်းၼႆ။ ၶေႃႈမုၼ်းၸိူဝ်းၼႆႉၶႃႈၼေႃႈ ယင်းႁူပ်ႉထူပ်းႁၼ်ပႃးထႅင်ႈဝႃႈ ႁႅင်းၵၢၼ် ၵူၼ်းယၢၼ်မိူင်းၼႆႉ လႆႈၸၢႆႇပၼ်ငိုၼ်း တင်းမူတ်းၼႆႉၶႃႈၼႃႇ မွၵ်ႈ 50,000 ဝၢတ်ႇ ၸိူဝ်းၼႆႉ ပိူဝ်ႈတႃႇလႆႈဝတ်းဝႂ် ဢၼ်ၼႆႉမႃး ႁဵတ်းၸိူင်ႉၼႆဢေႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉဝႃႈ ဢဝ်ငိုၼ်းသိုဝ်ႉႁဵတ်းမႃးၼၼ်ႉယဝ်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁႃၶေႃႈမုၼ်းႁေ တိူဝ်းၶႂႃႉၶေႃႈမုၼ်းႁေ ႁဵတ်းၼႆၼႃႇ သိုပ်ႇၼႆႉၵႂႃႇၼႆႉၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ တေမုင်ႈၸူး ဢၼ်ပဵၼ်ၸုမ်းၼၢႆးၼႃႈပွႆးၸႃး လႄႈ လွင်ႈႁဵတ်းၽိတ်း ၼႂ်းပိူင်ၾၢင်လဵဝ်ၵၼ်ၼႆႉ ၼႂ်းတၢင်ႇပိုၼ်ႉတီႈထႅင်ႈ ပွင်ႇဝႃႈ ဢမ်ႇၸႂ်ႈတီႈသုရၢတ်ႉထႃးၼီးၵူၺ်း တၢင်ႇတီႈၵေႃႈ တေမီးလွင်ႈၵူတ်ႇထတ်းမိူၼ်ၵၼ်။ ပေႃးယဝ်ႉၵေႃႈ မီးလွင်ႈၵပ်းသၢၼ်တင်း ႁွင်ႈၵၢၼ်ၾၢႆႇႁႄႉၵင်ႈလွင်ႈလၢင်ႉငိုၼ်း ႁဵတ်းၼႆ ၵူတ်ႇထတ်းသဵၼ်ႈတၢင်းၵၢၼ်ငိုၼ်းၵၢၼ်တွင်း ၵူၼ်းတီႈဢၼ်ၵဵဝ်ႇၶွင်ႈၸိူဝ်းၼႆႉ ပိူဝ်ႈတႃႇၶပ်းၶိုင်ၵၢၼ် ႁႄႉၵေႃႈ ယိုတ်းဢဝ် ၶူဝ်းၶွင်ငိုၼ်းၶမ်း ႁဵတ်းၸိူင်ႉၼႆဢေႃႈ။ ယူႇတီႈ ၸႄႈတွၼ်ႈသုရၢတ်ႉထႃးၼီးၶႃႈၼေႃႈ ၵေႃႈလႆႈတင်ႈၵေႃႇၵမ်ႇမၵၢၼ်ၵူတ်ႇထတ်းၶႃႈ လႄႈ လႆႈမီးၶေႃႈၵႂၢမ်းသင်ႇ ႁႂ်ႈၵူၼ်းၸိူဝ်းဢၼ်ႁဵတ်းၽိတ်းၼႆႉ ဢွၵ်ႇၼႂ်းၼႃႈၵၢၼ်ၶၢပ်ႈၵၢၼ်ၵႂႃႇၼၼ်ႉၵမ်းလဵဝ်။ ပေႃးယဝ်ႉၵေႃႈ တေၵူတ်ႇထတ်းလွင်ႈတူင်ႉၼိုင် တေၵူတ်ႇထတ်း လွင်ႈၵၢၼ်တူင်ႉၼိုင်ဝႃႈ လွင်ႈ ယဝ်ႉၵေႃႈ ဢွၵ်ႇၶေႃႈၵႂၢမ်းသင်ႇၵိုတ်း လွင်ႈတူင်ႉၼိုင် တၢင်းၾၢႆႇသဵၼ်ႈသၢႆမၢႆ ၸိူဝ်းၼႆႉ ၾၢႆႇၽွင်းငမ်းၸိူဝ်းၼႆႉ ပေႃးယဝ်ႉၵေႃႈ ၵူတ်ႇထတ်းလွင်ႈတူင်ႉၼိုင် ၾၢႆႇတၢင်းသဵၼ်ႈသၢႆမၢႆ လွင်ႈတီႈဢၼ်လႆႈႁဵတ်းလႆႈသၢင်ႈပၼ်ၵူၼ်း 240 ၵေႃႉၸိူဝ်းၼႆႉ တေၵူတ်ႇထတ်းဝႃႈ ဢၼ်ၵဵဝ်ႇၶွင်ႈ ဢၼ်တီႈၵႅမ်ၽူႈၵွၼ်း ၸႄႈဝဵင်းၵေႃႉၼႆႉ လႆႈၶပ်းလႆႈၶိုင် လႆႈႁဵတ်းလႆႈသၢင်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ သင်ႁူပ်ႉထူပ်းႁၼ်ဝႃႈ ၵူၼ်း 240 ၵေႃႉ ဢၼ်လႆႈၵႂႃႇၼႆႉ လူၺ်ႈတီႈဢမ်ႇၸွမ်းပိူင် ပေႃးဝႃႈၼႆၸိုင်ၼႆၵေႃႈ တေယုၵ်ႉလိူၵ်ႈ တေထွၼ် တေၸမ်ၼၢႆႇပႅတ်ႈၵူႈၵေႃႉ ႁဵတ်းၼႆဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ တေတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ ၼႆႉမၼ်းပဵၼ်လွင်ႈတႄႉၶႃႈၼႃႇ ပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၶႃႈ။ ဝတ်းဝႂ်ဢၼ်ဝႃႈၼႆႉ မၼ်းတေမီးမိူၼ်ၸိူင်ႉၼင်ႇ မၢင်ၸိူဝ်းၶႃႈ မၢင်ၸိူဝ်းမၢင်သႅၼ်း တီႈဝႃႈၶႂ်ႈလႆႈဝတ်းႁေၵေႃႈ ၵႂႃႇသိုဝ်ႉႁဵတ်းဢႃႇ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢဝ်ငိုၼ်းပၼ်ႁေၵေႃႈ လႆႈမႃးႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ထတ်းႁႂ်ႈလႆႈႁပ်ႉႁူႉဝႃႈ မၼ်းပဵၼ်လွင်ႈလႆႈမႃးလူၺ်ႈဢမ်ႇၸွမ်းပိူင် ႁဵတ်းၸိူင်ႉၼႆ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်လႆႈဝတ်းလႆႈဝႂ်မႃး ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်တႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ ၵေႃႈယႃႇပေတူၵ်းၸႂ်ၵၼ်ၼႆၶႃႈဢေႃႈ။ လွင်ႈဝတ်းလွင်ႈဝႂ်ၼႆႉၵေႃႈ လမ်ႇလွင်ႈယူႇၼင်ႇၵဝ်ႇၶႃႈၼႃႇ။ ၽူႈလႂ်ၽႂ်ၸႂ်ႉဝတ်းဝႂ်ႁၢင်ႈဝႆႉၼႆၵေႃႈ ပၵ်းတႃပႂ်ႉတူၺ်းၶၢဝ်ႇငၢဝ်းယူႇတႃႇသေႇၵေႃႈ ပဵၼ်လွင်ႈတီႈလီၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းၶႃႈၼႆၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။